ၸဝ်ႈမႄႈၶွင်ၶႃႈဢေႃႈ။ လိူၼ်တီႇသႅမ်ႇပႃႇ 28 ဝၼ်းပုတ်ႉ ၶၢဝ်းၵၢင်ၶမ်ႈမိူဝ်ႈၼႆႉ တေလႆႈထွမ်ႇငိၼ်းတွၼ်ႈၵၢၼ်ၶၢဝ်ႇဢၼ်ပဵၼ် PDF တင်း UG ၼႂ်းမိူင်းတႆးပွတ်းၸၢၼ်း ၸိူဝ်းၺႃးတီႉၺွပ်းဝႆႉ ထုၵ်ႇပၼ်တၢမ်ႇၶွၵ်ႈတီႈဢေႇသုတ်း 20 ပီ။ ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇ တပ်ႉ MNDAA တီႈမိူင်းၵူဝ်းလႄႈ သိုၵ်းၵူဝ်းၵၢင်ႉတၢႆၼိုင်ႈၵေႃႉ။ တီႈလႃႈသဵဝ်ႈလႄႈမူႇၸေႊ ထူပ်းႁၼ်တူဝ်တၢႆၵူၼ်း ဢၼ်ဢမ်ႇႁူႉၽၢႆႇ ၶႂ်ႈယႂ်းထတ်းၵၼ်ဝႆႉ။ ၶၢဝ်ႇၼႂ်းမိူင်းတႆးလႄႈ ၶၢဝ်ႇတၢင်ႇတီႈၸိူဝ်းၼႆႉ တေလႆႈထွမ်ႇငိၼ်းယူႇၶႃႈဢေႃႈ။ ၽူႈၶဝ်ႈၸုမ်းတပ်ႉၵႅတ်ႇၶႄၵူၼ်းမိူင်း PDF တင်း ၽူႈၶဝ်ႈၸုမ်းသိုၵ်းမုတ်း UG ၼႂ်းမိူင်းတႆးပွတ်းၸၢၼ်း ၸိူဝ်းၺႃးၶွင်ႇသီႇသိုၵ်းမၢၼ်ႈတီႉၺွပ်းဝႆႉ ထုၵ်ႇပၼ်တၢမ်ႇၶွၵ်ႈတီႈဢေႇသုတ်း 20 ပီ မိူဝ်ႈၼႂ်းလိူၼ်တီႇသႅမ်ႇပႃႇ ဝူင်ႈလိုၼ်းသုတ်းၼႆႉၼႆ လႆႈႁူႉမႃးတီႈငိူၼ်ႈၶၢဝ်ႇၶဝ်လၢတ်ႈ။ ႁူဝ်ၼႃႈၸုမ်းလုၵ်ႉၽိုၼ်ႉမိူင်းတႆးပွတ်းၸၢၼ်းၵေႃႉၼိုင်ႈဝႃႈ ၵူၼ်းၸိူဝ်းထုၵ်ႇမၢပ်ႇၼႄးပဵၼ် PDF တင်း UG မွၵ်ႈ 15 ၵေႃႉပၢႆ လုၵ်ႉလုမ်းတြႃးၼႂ်းၶွၵ်ႈတွင်ႇလႄးလူင်း ဢဝ်ပၵ်းပိူင်ၵဵဝ်ႇၵေႃႇၵၢၼ်ႁၢႆႉ ပူင်တၢမ်ႇၶွၵ်ႈပၼ်ၶဝ် တီႈဢေႇသုတ်း 20 ပီပၢႆ တေႃႇ 30 ပီပၢႆ ဝႃႈၼႆ။ ၼႂ်းမိူင်းတႆးပွတ်းၸၢၼ်း ၸွမ်းထုင်ႉၽၢႆၶုၼ် မိူင်းပၢႆး တူၼ်ႈတီး ယႂႃႇငၢၼ်ႇ ပၢင်တလႃႉ ယွင်ႁူၺ်ႈ ဢွင်ႇပၢၼ်း ၸိူဝ်းၼႆႉ တႄႇလိူၼ်ၼူဝ်ႇဝႅမ်ႇပႃႇပီၵၢႆ ၵၢၼ်တူင်ႉၼိုင်လုၵ်ႉၽိုၼ်ႉ ၶႂ်ႈႁႅင်းၶႅမ်ႉမႃးသေတႃႉ တႄႇထိုင်ၼႂ်းလိူၼ်ၸူႇလၢႆႇမႃးပီၼႆႉ လိူဝ်သေၽၢႆၶုၼ် မိူင်းပၢႆး ထုင်ႉၸိူဝ်းၵိုတ်းၼၼ်ႉ ဢဝ်ၵၢၼ်တူင်ႉၼိုင်လုၵ်ႉၽိုၼ်ႉ ၵိုတ်းယိုတ်းလူတ်းဢေႇၵႂႃႇ။ ၽွင်းမိူဝ်ႈၵၢၼ်တူင်ႉၼိုင်လုၵ်ႉၽိုၼ်ႉပဵၼ်ႁႅင်း တိုၵ်းတေႃးႁၢင်ႈမၢၵ်ႇ ၽဵဝ်ႈမူၺ်ႉမႃးလႆႈ တပ်ႉၶွင်ႇသီႇသိုၵ်းမၢၼ်ႈ ပလိၵ်ႈဢိၵ်ႇၵူၼ်းပၼ်ၶၢဝ်ႇၽၢႆႇသိုၵ်းမၢၼ်ႈမႃးလႆႈသေဢမ်ႇၵႃး ၽၢႆႇ PDF လႄႈ UG ၶဝ်ၵေႃႈ လႆႈထုၵ်ႇၺႃးတီႉၺွပ်းတင်းၼမ်တင်းလၢႆ ဝႃႈၼႆ။ ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ် Su-30 ပွႆႇမၢၵ်ႇသႂ်ႇတပ်ႉ MNDAA ၼႂ်းဝဵင်းမိူင်းၵူဝ်း မိူဝ်ႈတီႇသႅမ်ႇပႃႇ 26 ၵၢင်ၶိုၼ်း 1 မူင်းလႄႈ သိုၵ်းၵူဝ်းၵၢင်ႉတၢႆၼိုင်ႈၵေႃႉ မၢတ်ႇၸဵပ်းႁႃႈၵေႃႉၼႆ လႆႈႁူႉမႃးတီႈငိူၼ်ႈၶၢဝ်ႇၶဝ်လၢတ်ႈ။ မၢၵ်ႇလူင်တူၵ်းသႂ်ႇၼိူဝ်ပၢင်သဝ်း 10 လုၵ်ႈ ဢဝ်သိုၵ်းႁၢၼ်ၼိုင်ႈၵေႃႉတၢႆလႄႈ မၢတ်ႇၸဵပ်းၵႂႃႇႁႃႈၵေႃႉၼႆ သိုဝ်ႇၶၢဝ်ႇတၵူဝ်းၵၢင်ႉ ပိုတ်ႇၼႄဝႆႉၼင်ႇၼၼ်။ ယူႇတီႈၶွင်ႇသီႇသိုၵ်းမၢၼ်ႈယိုတ်းမိူင်းၼႆႉ ဢမ်ႇၵႃးထုင်ႉၵူဝ်းၵၢင်ႉၵူၺ်း ၶႂ်ႈဝႃႈၼႂ်းတၢင်းပတ်းပိုၼ်ႉမိူင်း သင်ၶဝ်လူႉတၢႆတိူဝ်ႉမၢတ်ႇၸဵပ်းၼမ် ၼႂ်းပၢင်တိုၵ်းၸိုင် ၵႆႉဢဝ်ႁိူဝ်းမိၼ်မႃးပွႆႇမၢၵ်ႇပိုတ်းယိုဝ်းႁၢဝ်ႈႁႅင်း တိူဝ်ႉပႃးၵူၼ်းမိူင်းလူႉတၢႆမၢတ်ႇၸဵပ်းတင်းၼမ်တင်းလၢႆ လႆႈႁူႉၼင်ႇၼၼ်။ တီႈဝဵင်းလႃႈသဵဝ်ႈလႄႈမူႇၸေႊ ဢိၵ်ႇဝဵင်းလဝ်ႉၵႆႇ ၼႂ်းမိူင်းတႆးပွတ်းႁွင်ႇ တႄႇလိူၼ်ၼူဝ်ႇဝႅမ်ႇပႃႇမႃး တေႃႇလိူၼ်တီႇသႅမ်ႇပႃႇ ထူပ်းႁၼ်တူဝ်တၢႆၵူၼ်းဢမ်ႇႁူႉၽၢႆႇ ၶႂ်ႈယႂ်းထတ်းၵၼ်ဝႆႉၼႆ လႆႈႁူႉမႃး ၸုမ်းၸွႆႈထႅမ်တူင်ႇဝူင်းပိုၼ်ႉတီႈၶဝ်လၢတ်ႈ။ ပူၼ်ႉမႃး တီႇသႅမ်ႇပႃႇ 26 မွၵ်ႈတၢမ်းၶမ်ႈ 4 မူင်း ထူပ်းႁၼ်တူဝ်တၢႆၵူၼ်းၸၢႆး ဢၼ်ဢမ်ႇႁူႉပဵၼ်ၽႂ် ၼိူဝ်လွႆယေႇၵၢၼ်ႇတဝ်ႇ မၢႆ 9 ပွၵ်ႉ 5 ဝဵင်းလႃႈသဵဝ်ႈ။ တီႈဝဵင်းလဝ်ႉၵႆႇၵေႃႈ ဝၼ်းၼၼ်ႉၵူၺ်းၼင်ႇၵဝ်ႇ လႆႈထူပ်းႁၼ်ၵူၼ်းၸၢႆးၵေႃႉၼိုင်ႈ ဢၼ်တၢႆဝႆႉယူႇတီႈၵွင်ယိုၵ်းယၢၵ်ႈ ၶၢင်ႈတၢင်းၵႃး။ မိူဝ်ႈတီႇသႅမ်ႇပႃႇ 14 ဝၼ်း လႆႈႁၼ်တူဝ်တၢႆၵူၼ်းၸၢႆး ဢၼ်မီးႁွႆးမိတ်ႈတမ် ၼႂ်းပွၵ်ႉမၢႆ 1 ႁိမ်းတၢင်းထိူၼ်ႇတီႈၼိုင်ႈ ဝဵင်းလႃႈသဵဝ်ႈ။ မိူဝ်ႈတီႇသႅမ်ႇပႃႇ 13 ဝၼ်း တီႈၼႃႈၶဝ်ႈဝၢင်းလူတ်ႉမၢၼ်ႈသူႈ ဝဵင်းလႃႈသဵဝ်ႈၼၼ်ႉၵေႃႈ ႁၼ်တူဝ်တၢႆၵူၼ်းၸၢႆးၵေႃႉၼိုင်ႈလႄႈ မိူဝ်ႈတီႇသႅမ်ႇပႃႇ 6 ဝၼ်းသမ်ႉ ႁၼ်တူဝ်တၢႆၵူၼ်းဢမ်ႇႁူႉၽၢႆႇ ႁိမ်းၶူဝ်ပွၵ်ႉ 12 ၵေႃႉၼိုင်ႈ။ တီႈဝဵင်းမူႇၸေႊၵေႃႈ ပူၼ်ႉမႃးၼႂ်းဝူင်ႈထီႉသွင် လိူၼ်တီႇသႅမ်ႇပႃႇ ႁၼ်ၺႃးတူဝ်တၢႆၵူၼ်းၸၢႆးၵေႃႉၼိုင်ႈ တီႈၶဝ်ႈဝၢင်းသိၼ်ႇၽိဝ်ႇပဝ်ႉ။ ပူၼ်ႉမႃးၼႂ်းလိူၼ်ၼူဝ်ႇဝႅမ်ႇပႃႇၼၼ်ႉသမ်ႉ တီႈမူႇၸေႊ ထူပ်းႁၼ်တူဝ်တၢႆၵူၼ်းၸၢႆး ဢမ်ႇႁူႉၽၢႆႇသွင်ၵေႃႉလႄႈ ဝဵင်းလႃႈသဵဝ်ႈ ထူပ်းႁၼ်ႁူၵ်းၵေႃႉ လႆႈႁူႉၼင်ႇၼၼ်။ ၶွင်ႇသီႇသိုၵ်းမၢၼ်ႈ ၸႂ်ႉဢိုတ်းပႅတ်ႈႁူင်းယႃသုၼ်ႇလဵဝ် မွၵ်ႈႁႃႈဢၼ် တီႈဝဵင်းမၼ်းတလေးလႄႈ ၵူၼ်းပဵၼ်ၶဝ် လႆႈထူပ်းတၢင်းယၢပ်ႇဝႆႉၼႆ လႆႈႁူႉမႃးတီႈတူင်ႇဝူင်းမေႃယႃၶဝ်လၢတ်ႈ။ ဢၼ်ပဵၼ်ႁူင်းယႃသုၼ်ႇလဵဝ် မျူဝ်ႉတေႃႇသေႇယုင်ႇ၊ ၼၼ်းတေႃႇသေႇယုင်ႇ၊ ထႅၼ်ႉၼႄလိၼ်းသေႇယုင်ႇ၊ ၵၢင်ႉၵေႃႇသေႇယုင်ႇ၊ သဵင်ႇပၢၼ်းသေႇယုင်ႇ ၸိူဝ်းၼႆႉ တႄႇတီႇသႅမ်ႇပႃႇ 31 ဝၼ်း ဝႆႉပဵၼ်ဝၼ်းလိုၼ်းသုတ်းသေ ဢိုတ်းၵႂႃႇ တီႈဢေႇသုတ်း ႁိုင် 4 လိူၼ်ၼႆ တပ်ႉသိုၵ်းမၢၼ်ႈ ပၼ်ၶေႃႈၸီႉသင်ႇမႃးၼင်ႇၼၼ်။ ၶႅၼ်းၼႄလိၼ်းသေႇယုင်ႇတႄႉ ယွၼ်ႉဢမ်ႇမီးလၢႆႇသိၼ်ႇလႄႈ ၸႂ်ႉဢိုတ်းသိမ်းၵၢၼ်သေ ႁူင်းယႃၸိူဝ်းၵိုတ်းၼၼ်ႉ ယွၼ်ႉႁပ်ႉပၼ်ၵၢၼ်မေႃယႃ CDM ၶဝ်လႄႈ ၸင်ႇၸႂ်ႉဢိုတ်း လႆႈႁူႉၼင်ႇၼၼ်။ ၶၢဝ်ႇငၢဝ်းတွၼ်ႈတႃႇမိူဝ်ႈၼႆႉ တေယွၼ်းၵိုတ်းလိုဝ်ႈၵွၼ်ႇၶႃႈ။ ၶပ်ႉမၢႆပွႆႇသဵင် ႁွင်ႈၵၢၼ်ၶၢဝ်ႇမႄႈၶွင်ၼႆႉ ပႂ်ႉႁပ်ႉထွမ်ႇလႆႈ ဝၼ်းၸၼ်တေႃႇဝၼ်းသုၵ်း ၶၢဝ်းဝၢႆးဝၼ်း 1 မူင်းပွၵ်ႈၼိုင်ႈ ၶၢဝ်းၵၢင်ၶမ်ႈ 9 မူင်းပွၵ်ႈၼိုင်ႈ ၼိုင်ႈဝၼ်းလႂ်သွင်ပွၵ်ႈ။ ယိၼ်းၸူမ်းၶွပ်ႈၸႂ်ၶႃႈ။